တႃႇတေဢုပ်ႇၵၼ် ႁဵတ်းၼႆတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တေၸႂ်ႉလၵ်ႉၶၢဝ်းယၢဝ်းမႃးၼႆႉ ယွၼ်ႉပိူဝ်ႈ မိူင်းဢမေႇရိၵၢၼ်ႇၼႆႉ မၼ်းဢမ်ႇၸႂ်ႈမိူင်းၶွမ်ႇမိဝ်ႇၼိတ်ႉၶႃႈၼေႃႈ။ သင်မိူင်းၶွမ်ႇမိဝ်ႇၼိတ်ႉတႄႉ မၼ်းယူႇတီႈဢမ်းၼၢတ်ႈ တူဝ်ႇၼႄႇထရမ်ႉ မၢင်လႄႈ တဵမ်တီႈ မၼ်းၵေႃႈတေပဵၼ်ထႅင်ႈမဵဝ်း။ ၵူၺ်းၵႃႈ မိူင်းဢမေႇရိၵၢၼ်ႇၼႆႉသမ်ႉ မၼ်းမီးၵၢၼ်ထူင်ႇတိုၼ်းဢမ်းၼၢတ်ႈၵၼ် ၶဝ်ဝႃႈ ၵၢၼ်ၶၢၼ်းဢမ်းၼၢတ်ႈၵၼ်ၼႃႇၶႃႈၼေႃႈ။ ပေႃးဝႃႈ ဢမ်းၼၢတ်ႈၽၢႆႇလူင်ပွင်ၸိုင်ႈ မၼ်းၵႅမ်ႉၼႃႇ မၼ်းၵေႃႈတေမီးၽၢႆႇသၽႃးသုင်ၼႆႉ သၽႃးတႂ်ႈၼႆႉ သၽႃးတႂ်ႈ သၽႃးၼိူဝ်ၼႃႇၼေႃႈ။ ၵူၺ်းၵႃႈ ဢမ်ႇဝႃႈတေပဵၼ်သၽႃးတႂ်ႈႁႃႉ သၽႃးၼိူဝ်ၼႆႉ မၼ်းၵေႃႈပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၵုမ်းမူတ်းၶႃႈ။ မိူဝ်ႈလဵဝ်ၼႆႉ ပႃႇတီႇၽၵ်ႉရီႇပပ်ႉလီႇၵၼ်ႇၼႆႉ သဵင်ၼမ်ဝႆႉတင်းသွင်ၽၢႆႇၶႃႈၼေႃႈ။ ဢမ်ႇဝႃႈတေပဵၼ်သၽႃးသုင်ၼႆႉ ဢမ်ႇဝႃႈတေပဵၼ်သၽႃးတႅမ်ႇ သၽႃးတႂ်ႈ သၽႃးၼိူဝ် ၵူၺ်းၵႃႈ ႁဵတ်းသင်လႄႈ ဝၼ်းမိူဝ်ႈၼႆႉ တူဝ်ႇၼႄႇထရမ်ႉၼႆႉ မိူဝ်ႈယုၵ်ႉမိုဝ်းၼၼ်ႉ မၼ်းပဵၼ်ၽၢႆႇသုမ်းၵႂႃႇၼႆႉ ယွၼ်ႉပိူဝ်ႈ ဢၼ်ပဵၼ်ၵူၼ်းပႃႇတီႇၽၵ်ႉရီႇပပ်ႉလီႇၵၼ်ႇၼႆႉၼေႃႈ ဢၼ်ပဵၼ်ပႃႇတီႇၶွင် တူဝ်ႇၼႄႇထရမ်ႉၶဝ်ၼႆႉ မၢင်ၵေႃႉၼေႃႈ မၢင်ၵေႃႉၼႆႉ ႁၼ်ဝႃႈ ပၢင်ဢႃႇၼႃႇ ဢမ်းၼၢတ်ႈပရထႃးၼႃးထိပေႃးတီးၼႆႉ မၼ်းလူဝ်ႇမီးလွင်ႈႁၢမ်ႈတၢပ်ႈလႆႈၽွင်ႈ ပေႃးပွႆႇႁႂ်ႈ တူဝ်ႇၼႄႇထရမ်ႉ ႁဵတ်းမဵဝ်းလဵဝ်ၵူၺ်း ဝၼ်းၼိုင်ႈမႃး တူဝ်ႇၼႄႇထရမ်ႉၼႆႉ မၼ်းၸၢင်ႈၸႂ်ႉၼိဝ်းၶလီးယႃးလူၺ်ႈၵမ်းသိုဝ်ႈ ၼင်ႇႁိုဝ် ဢႃႇၼႃႇမၼ်းတဵမ်မိုဝ်းႁႅင်းၼႃႇ ႁႂ်ႈသၽႃးပေႃးၶၢၼ်းဢမ်းၼၢတ်ႈမၼ်းလႆႈ ႁႂ်ႈပေႃးႁႄႉႁၢမ်ႈမၼ်းလႆႈၼၼ်ႉၼႆႉ တႄႇဝႃႈ ယုၵ်ႉမိုဝ်းၼႂ်းသၽႃးၶႃႈၼေႃႈ ယုၵ်ႉမိုဝ်းၵေႃႈ ၵူၼ်းသုၼ်ႇယႂ်ႇၼေႃႈ ၼႂ်းဢၼ်ပဵၼ်တႅၼ်းၽွင်းသုၼ်ႇယႂ်ႇ ဝႃႈသၽႃးတႂ်ႈ သၽႃးၼိူဝ်ၼၼ်ႉ ႁၼ်လီဝႃႈထုၵ်ႇလီ ၸမ်ၵၢတ်ႇဝႆႉၼေႃႈ မိူၼ်ၸိူင်ႉဝႃႈ ၸၼ်ဢမ်းၼၢတ်ႈ တူဝ်ႇၼႄႇထရမ်ႉဝႆႉၽွင်ႈ ယႃႇပေႁႂ်ႈမၼ်းၸႂ်ႉလႆႈတဵမ်ထူၼ်ႈ တဵမ်ထူၼ်ႈၼၼ်ႉၶႃႈၼႃႇၼေႃႈ။ ၵေႃႈသၽႃးသုင်ၼႆႉ သၽႃးတႂ်ႈ သၽႃးၼိူဝ်ၼႆႉ မၵ်းမၼ်ႈၵႂႃႇယဝ်ႉဝႃႈ တူဝ်ႇၼႄႇထရမ်ႉၼႆႉ ဢႃႇၼႃႇမၼ်းၼႆႉ မၼ်းတေလႆႈမီးလွင်ႈႁႄႉႁၢမ်ႈလႆႈၽွင်ႈ ဢမ်ႇၸႂ်ႈတေၸႂ်ႉလႆႈတဵမ်တီႈ ၼႆၵေႃႈမၵ်းမၼ်ႈဢႃႇ တီႈမၼ်းပႄႉလႆႈတႄႉတႄႉ တၢမ်းလၵ်းၼႆႉ တူဝ်တၢမ်းပိူင်မၼ်းၼႆႉ မၼ်းယူႇတီႈလူင်ပွင်ၸိုင်ႈၼႆႉ ပဵၼ်သဵင်သုၼ်ႇယႂ်ႇ မၼ်းတိုၼ်းတေပႄႉလႆႈၶႃႈၼေႃႈ။ ၵူၺ်းၵႃႈ ၽၢႆႇလူင်ပွင်ၸိုင်ႈၼႆႉ မၼ်းသမ်ႉၵႂႃႇၸုၵ်းယူႇၽၢႆႇသၢၼ်ၶတ်းၽွင်ႈၼႆၵေႃႈ ယုၵ်ႉမိုဝ်းႁၼ်လီၸွမ်း တီႈဢၼ်ၽၢႆႇသၢၼ်ၶတ်းၶဝ် သၢၼ်ၶတ်းဝႆႉဢမ်းၼၢတ်ႈ တူဝ်ႇၼႄႇထရမ်ႉၼၼ်ႉၶႃႈၼႃႇၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈ တူဝ်ႇၼႄႇထရမ်ႉၼႆႉ သုမ်းၵႂႃႇၼႃႇ သုမ်းသဵင်ၵၢင်ၸႂ်ၼႂ်းသၽႃးၼၼ်ႉၶႃႈၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ တေမၢင်ႉတႄႉတႄႉၵေႃႈ ဢမ်ႇၸၢင်ႈ တေဢမ်ႇမၢင်ႉၵေႃႈ သမ်ႉဢမ်ႇလႆႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇ ၺႃးဢီႇရၢၼ်ႇၶဝ်ၼႆႉ လွၵ်ႇဝႃႈ တေၵဵပ်းပႅတ်ႈ တူဝ်ႇၼႄႇထရမ်ႉ ၼၼ်ႉတႄႉ တေၵဵပ်းလႆႈ ဢမ်ႇၵဵပ်းလႆႈတႄႉ ဢမ်ႇႁူႉၶႃႈၼေႃႈ။ မိူဝ်ႈလဵဝ်တႄႉ ဢီႇရၢၼ်ႇၶဝ်လၢတ်ႈဝႃႈ မီးၽႅၼ်ယဝ်ႉၼႃႇ တႃႇတေၵဵပ်းပႅတ်ႈ တူဝ်ႇၼႄႇထရမ်ႉ ဢၼ်ၼႆႉၵေႃႈ တႃႇလီႁႂ်ႈမၼ်းၵဵပ်းလႆႈၵေႃႈလီၵွၼ်ႇၼႃႇ။ တူဝ်ႇၼႄႇထရမ်ႉၼႆႉၵေႃႈ ဢဝ်ၶႃႈမႃးတူၺ်း မၼ်းႁဵတ်းပၢင်တိုၵ်းၼႆႉ ၵမ်းၵိုတ်းဢေႃႈ ၵမ်းထွႆဢေႃႈ မၼ်းတေဝႃႈထွႆသိုၵ်းမႃးၶႃႈၼႃႇ ၵမ်းၵိုတ်းဢေႃႈ ၵမ်းဢုပ်ႇဢေႃႈ မၼ်းႁဵတ်းၵပ်းတၢမ်းၼၼ်ႉၶႃႈၼႃႇၼေႃႈ ႁဵတ်းႁႂ်ႈၽၢႆႇဢီႇရၢၼ်ႇၶဝ်ၼႆႉ ၶိုၼ်းသၢင်ႈႁႅင်းလႆႈၶိုၼ်းၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ၼႅဝ်းတၢင်းဢၼ်ၼိုင်ႈ တီႈတင်းဢမေႇရိၵၢၼ်ႇလႄႈဢီႇရၢၼ်ႇၼေႃႈ ၼႆႉပႆႇႁၼ်တီႈယဝ်ႉလူင်းမၼ်းလႆႈ ပဵၼ်ႁိုဝ်မႃးၵေႃႈ တိုၵ်ႉတေသိုပ်ႇပဵၼ်ပၢင်တိုၵ်းယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ လွင်ႈဢုပ်ႇၵၼ်ၼၼ်ႉ မၼ်းၵေႃႈ မီးလွင်ႈၶိုပ်ႈၼႃႈမႃးၼမ်ဢေႃႈ။ ဢီႇရၢၼ်ႇၵေႃႈ တေယွမ်းဢဝ်ၼိဝ်းၶလီးယႃးၼႆႉ ဢၢပ်ႈပၼ်ယဝ်ႉၼႃႇ မိူၼ်ၸိူင်ႉဝႃႈ ၶိူင်ႈယူႇရႄႇၼီႇယမ်ႇၼၼ်ႉၶႃႈၼေႃႈ ဢၼ်တႃႇတေႁဵတ်းၶိူင်ႈလၢင်ႉလၢင်ႉၼိဝ်းၶလီးယႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တူဝ်ႇၼႄႇထရမ်ႉ ပဵၼ်ၵူၼ်းလၢတ်ႈၼေႃႈဝႃႈ ဢီႇရၢၼ်ႇၼႆႉ တေယွမ်းဢဝ်ဢႃႈ တေယွမ်းသူင်ႇယူႇရႄႇၼီႇယမ်ႇၼႆႉ ဢွၵ်ႇၼွၵ်ႈမိူင်းၵႂႃႇယဝ်ႉၼႃႇ။ ၵူၺ်းၵႃႈ ဢီႇရၢၼ်ႇသမ်ႉဝႃႈ ႁဝ်းပႆႇယွမ်း တူဝ်ႇၼႄႇထရမ်ႉၼႆႉ သမ်ႉဢဝ်ၸႂ်ၵူၼ်းမိူင်းမႃးၼႆၵေႃႈ လွင်ႈၼိုင်ႈဢႃႈ။ တူဝ်ႇၼႄႇထရမ်ႉၼႆႉ ပွႆႇၶၢဝ်ႇတူႉၶၢဝ်ႇပွမ် ၵေႃႈလွင်ႈၼိုင်ႈဢႃႈ။ ၵမ်းၼႆႉ ၼႂ်းၵၢၼ်မိူင်း ၼႂ်းၵၢၼ်သိုၵ်း တင်းဢမေႇရိၵၢၼ်ႇ ဢီႇရၢၼ်ႇၼႆႉ ဢမ်ႇမီးၽႂ်လၢတ်ႈလွင်ႈတႄႉမၼ်းၼၼ်ႉၶႃႈၼေႃႈ။ ဢမ်ႇမီးၽႂ်လၢတ်ႈလွင်ႈတႄႉမၼ်း။ မၼ်းပဵၼ်ၸိူင်ႉဝႃႈ ၽႂ်ၵေႃႈၵူဝ်ၶၢႆသီႇရိၼႃႈတႃ ၽႂ်ၵေႃႈၵူဝ်သုမ်းသုၼ်ႇ ၵေႃႈတၢင်ႇၽၢႆႇတၢင်ႇလႅၼ်ၼၼ်ႉၶႃႈၼေႃႈ။ ၵၢၼ်ၼၼ်ႉဝႆႉ ၼႂ်းၵၢၼ်မိူင်းၵၢၼ်သိုၵ်းၵေႃႈလႆႈ မၼ်းတေဢမ်ႇပေႃးလၢတ်ႈသိုဝ်ႈယူႇတေႃႇၵၼ်။ ပေႃးတၢႆ 10 လၢတ်ႈဝႃႈ ပေႃးၵူၼ်းတၢႆၼမ် လၢတ်ႈဝႃႈမၼ်းတၢႆဢေႇ၊ ပေႃးၵူၼ်းတၢႆဢေႇ လၢတ်ႈဝႃႈမၼ်းတၢႆၼမ်။ မၼ်းတေၸိူင်ႉၼၼ်ၶႃႈၼေႃႈ။ ပေႃးမႃးထွမ်ႇတၢင်းဢမေႇရိၵၢၼ်ႇ တူဝ်ႇၼႄႇထရမ်ႉ လၢတ်ႈဝႃႈၼႆ ဢီႇရၢၼ်ႇၼႆႉ ဢမ်ႇမီးဢဵၼ်ႁႅင်းသင်ဢႃႈ။ ႁိူဝ်းလမ်းၼမ်ႉၵေႃႈ ႁဝ်းမၢင်ႇဝႆႉမူတ်းယဝ်ႉ၊ ႁိူဝ်းတိုၵ်းၵေႃႈ ပူၼ်ႉၶိုၼ်ႈပူၼ်ႉလၢႆလမ်းၵူၺ်းယဝ်ႉ၊ ၶီႇပၼႃးဝုတ်ႉၼႆႉၵေႃႈ မူတ်းယဝ်ႉၼႃႇ။ ၵူၺ်းၵႃႈ ပေႃးမႃးတူၺ်း ဢီႇရၢၼ်ႇ ၸႂ်ႉတိုဝ်းဝၼ်းမိူဝ်ႈၼႆႉၼႆႉ ယိုဝ်းသႂ်ႇပႃႇရဵၼ်း ယိုဝ်းသႂ်ႇၶူႇဝဵတ်ႉ ၵေႃႈတိုၵ်ႉၸႂ်ႉၶီႇပၼႃးဝုတ်ႉ တိုၵ်ႉၸႂ်ႉတရူၼ်းၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ဢီႇရၢၼ်ႇၵေႃႈ ပႆႇမူတ်း ပွင်ႇဝႃႈ တူဝ်ႇၼႄႇထရမ်ႉၼႆႉ လွၵ်ႇမၼ်းၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ ယွၵ်ႇ လွၵ်ႇၵူၼ်းတင်းၵမ်ႇၽႃႇၼၼ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉၶႃႈၼႃႇ လွၵ်ႇဝႃႈ ႁဝ်းႁဵတ်းၶၢႆႉပႅတ်ႈမူတ်းယဝ်ႉ ၶွင်ဢီႇရၢၼ်ႇၼႆႉ။ ၵူၺ်းၵႃႈ ဢီႇရၢၼ်ႇၵေႃႈ လၢတ်ႈဝႃႈ ႁဝ်းတိုၵ်ႉမီးႁႅင်းပဵင်းပေႃး တႃႇတေတေႃႇသူႈၵႂႃႇထႅင်ႈၶၢဝ်းယၢဝ်းယူႇ။ ယဝ်ႉၵေႃႈ ဢီႇရၢၼ်ႇၵေႃႈ ယိုဝ်းၼႄတူၺ်းၼႃႇၶႃႈၼေႃႈ။ ၵူၺ်းၵႃႈ ဢၼ်ဢီႇရၢၼ်ႇဢမ်ႇယိုဝ်းမႃးၼႂ်းမိူင်းဢိတ်ႇသရေးၼႃႇ ဢီႇရၢၼ်ႇၼႆႉ ဢမ်ႇယိုဝ်းမႃးၼႃႇ။ ဝႃႈယိုဝ်းမႃးတီႈမိူင်းဢီႇရၢၼ်ႇၼႆႉ ဢဝ်ပိူဝ်ႈဝႃႈ ဢီႇရၢၼ်ႇယိုဝ်းမႃးသႂ်ႇဢိတ်ႇသရေးၼႃႇ ဢိတ်ႇသရေးၼႆႉ တေၶဝ်ႈယိုဝ်းမိူင်းဢီႇရၢၼ်ႇၼႆႉၵမ်းၼိုင်ႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ ယိုဝ်းတူဝ်တႅၼ်းၵၼ် ပွႆႇႁိတ်ႉပူႇလေႃႉမၢင် ႁိတ်ႉပူႇလေႃႉၼႆႉ လႅပ်ႈတေလူမ်ႉဢႃႈ။ ၵမ်းၼႆႉ ပေႃးဝႃႈ ႁိတ်ႉပူႇလေႃႉ လႅပ်ႈတေလူမ်ႉၼႆ ဢီႇရၢၼ်ႇၼႆႉၵေႃႈ ႁႅင်းမၼ်းၵေႃႈ ယူႇၵႃႈဢူၼ်ႈၼေႃႈ။ တႄႇဝႃႈ ဢီႇရၢၼ်ႇၼႆႉၵေႃႈ ၵမ်းၼႆႉ မၼ်းမီးသင်တႃႇတေတေႃႇလွင်းၶႃႈၼေႃႈ။ ၼိုင်ႈ တႃႇတေႁူမ်ႈမိုဝ်းၵၼ်တင်း ႁိတ်ႉပူႇလေႃႉႁေ ႁႃးမၢတ်ႉႁေ ႁူႇတီႇႁေ ပိၵ်ႉတၢႆပၢင်ႇလၢႆႇႁေႃးမုတ်ႉ။ ၵမ်းၼႆႉ ၸုမ်းႁူႇတီႇၶဝ် လၢႆလၢႆၽၢႆႇ ဢွၼ်ၵၼ်မႃးပိၵ်ႉတၢႆပႅတ်ႈ ပၢင်ႇလၢႆႇလႅင်ၼေႃႈ။ ပေႃးပိၵ်ႉပႅတ်ႈပၢင်ႇလၢႆႇလႅင်လႄႈ ပၢင်ႇလၢႆႇႁေႃးမုတ်ႉၼႆႉ ပွင်ႇဝႃႈ ၵၢၼ်ၵႃႉၶၢႆၵမ်ႇၽႃႇ ၼႂ်းလုမ်ႈၾႃႉၶဝ်ၼႆႉ မၼ်းတေထုၵ်ႇပိၵ်ႉၵၼ်ႈၵႂႃႇပႅတ်ႈၼေႃႈ။ မၼ်းၸင်ႇဝႃႈ တေဢဝ်တၢင်းယူးရူပ်ႉဢွၵ်ႇမႃးၶၢႆၼႆႉ တေဢဝ်တၢင်းတႃဝၼ်းဢွၵ်ႇၵၢင်ဢွၵ်ႇမႃးၶၢႆၼႆႉ မၼ်းတေၵႃႉၶၢႆၸူးၵၼ်ၼႆႉ မၼ်းတေယၢပ်ႇၶိုၼ်ႈၼေႃႈ၊ တေႁဵတ်းႁႂ်ႈၶူဝ်းၶွင်ၵႃႈၶၼ်မၼ်းသုင်ႁႅင်း။ မိူၼ်ၸိူင်ႉၼင်ႇ မိူင်းလဵၵ်ႉမိူင်းလွၵ်ႉ လၢႆလၢႆမိူင်းၵေႃႈ တေမီးၼမ်ႉမၼ်းၸႂ်ႉတိုဝ်း။ မိူင်းဢၼ်ပဵၼ်မိူင်းဢၼ်ပေႃးသထေးၼႆႉၶႃႈၼေႃႈ၊ တေမီးလွင်ႈတုၵ်ႉတိူဝ်ႉ တႄႉဝႃႈ တေမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ မၼ်းလွၵ်ႇဝႆႉသွင်မဵဝ်း။ ၼိုင်ႈၼႆႉ ႁႂ်ႈဢမေႇရိၵႃႇၼႆႉ တဵၵ်းဢိတ်ႇသရေး ႁႂ်ႈဢိတ်ႇသရေးၼႆႉ ၵိုတ်းပၢင်တိုၵ်းတေႃႇႁိတ်ႉပူႇလေႃႉ။ သွင်မႃး ပေႃးဢိတ်ႇသရေးၼႆႉ ဢမ်ႇယွမ်း ဢမေႇရိၵႃႇၼႆႉ ဢမ်ႇယွမ်း ၵေႃႈတေႁူမ်ႈမိုဝ်းၶဝ်ၸိူဝ်းၼႆႉသေလႄႈ ပိၵ်ႉပၢင်ႇလၢႆႇႁေႃးမုတ်ႉၼႆႉ ပိၵ်ႉတၢႆပႅတ်ႈ တေဢမ်ႇပၼ်ႁိူဝ်းလမ်းလႂ်လႅၼ်ႈ၊ ယဝ်ႉၵေႃႈ ပၢင်ႇလၢႆႇလႅင်ၵေႃႈ တေပိၵ်ႉပႅတ်ႈ။ ၵေႃႈၼႆ ပေႃးဝႃႈ ဢီႇရၢၼ်းႁဵတ်းၸိူင်ႉၼႆတႄႉ မၼ်းၵႂႃႇၶဝ်ႈတၢင်းၽႂ်လႃႇၼႆ ၵႂႃႇၶဝ်ႈတၢင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ မၼ်းဝႃႈ ပၢင်ႇလၢႆႇႁေႃးမုတ်ႉၼႆႉ တီႈဢၼ်တုမ်ႉတိူဝ်ႉၼႃႇ ဢလႃး တီႈဢၼ်တုမ်ႉတိူဝ်ႉၼမ်လိူဝ်ပိူၼ်ႈၼႆႉ မၼ်းပဵၼ်ယူးရူပ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူးရူပ်ႉၼႆႉ ပႆႇႁဵတ်းသင်၊ လၢတ်ႈဝႃႈ တေသူင်ႇႁိူဝ်းမႃးၵုမ်းၵမ် မႃးၸွႆႈထႅမ်ၼေႃႈ၊ ဝႃႈတေသူင်ႇႁိူဝ်းမႃးႁႄႉၵင်ႈ တီႈပၢင်ႇလၢႆႇႁေႃးမုတ်ႉၵေႃႈ ငိၼ်းဝႃႈတေမႃးၵူၺ်း ပႆႇႁၼ်မႃးလမ်းလႂ်ၼေႃႈ။ ၾရင်ႇသဵတ်ႈ ယိူဝ်းရမၼ်း ဢင်းၵိတ်ႉ လၢတ်ႈဝႃႈ မိူဝ်ႈဢႃးတိတ်ႉပူၼ်ႉ 2 ဢႃးတိတ်ႉၼႃႇၼေႃႈ လၢတ်ႈဝႃႈသူင်ႇဢွၵ်ႇမႃးယဝ်ႉ။ ၵူၺ်းၵႃႈ တေႃႇထိုင်မိူဝ်ႈၼႆႉၵေႃႈ ပႆႇမႃးႁဵတ်းသင်ၶႃႈၼေႃႈ။ ဢီႇရၢၼ်းၵေႃႈ တိုၵ်ႉၵုမ်းၵမ်ဝႆႉယူႇၼေႃႈ၊ ပၢင်ႇလၢႆႇႁေႃးမုတ်ႉၼႆႉ တိုၵ်ႉၵုမ်းၵမ်ယူႇ ပႆႇပွႆႇ။ ၵမ်းၼႆႉ ပေႃးဝႃႈတီႈၼႆႈၵေႃႈ ပႆႇပွႆႇၼႆ ပေႃးဝႃႈ ဢိတ်ႇသရေးၼႆႉ ယွမ်းၵိုတ်းပၢင်တိုၵ်းတေႃႇႁိတ်ႉပူႇလေႃႉ ဢီႇရၢၼ်းၵေႃႈ လၢတ်ႈဝႃႈ တေဢုပ်ႇတေႃႇဢမေႇရိၵၢၼ်ႇ သိုပ်ႇၵႂႃႇထႅင်ႈ။ ၵမ်းၼႆႉ ပေႃးဝႃႈ ဢိတ်ႇသရေးၼႆႉ ပႆႇယွမ်းၵိုတ်းတေႃႇႁိတ်ႉပူႇလေႃႉ တေတိုၵ်ႉသိုပ်ႇၶဝ်ႈတိုၵ်းၸႂ် ၼႂ်းမိူင်းယႂ်ႇမိူင်းလူင် ႁိတ်ႉပူႇလေႃႉယူႇၼၼ်ႉ ဢီႇရၢၼ်း တေဢမ်ႇၵိုတ်းတေႃႇဢမေႇရိၵၢၼ်ႇ တေဢမ်ႇတူၵ်းလူင်းသင် တင်းဢမေႇရိၵၢၼ်ႇ။ ၸွင်ႇမိူဝ်ႈလဵဝ်ၼႆႉ ဢီႇရၢၼ်းၵေႃႈ ၵႂႃႇၸႂ်ႉဢမေႇရိၵၢၼ်ႇၼႆႉ မႃးမိပ်ႇဢိတ်ႇသရေးၼေႃႈ။ ပေႃးဝႃႈ တူဝ်ႇၼႄႇထရမ်ႉၼႆႉၼေႃႈ တူဝ်ႇၼႄႇထရမ်ႉၼႆႉ ပဝ်ႉမၢႆၶွင်မၼ်းၼႆႉ မၼ်းၶႂ်ႈၵိုတ်းပၢင်တိုၵ်း ယဝ်ႉၵေႃႈ ၶႂ်ႈႁႂ်ႈဢီႇရၢၼ်းၼႆႉ ၶဝ်ႈႁႃမၼ်း ယဝ်ႉၵေႃႈ ၵၢၼ်ၵႃႉၶၢႆၵေႃႈ ႁဵတ်းၸွမ်းၵၼ်။ ၵမ်းၼႆႉ ယူႇရႄႇၼီႇယမ်ႇၼေႃႈ ဢၼ်ၵဵဝ်ႇၵပ်းလွင်ႈၼိဝ်းၶလီးယႃးၼၼ်ႉ ပေႃးဢီႇရၢၼ်းႁပ်ႉပၢၵ်ႇ ၵေႃႈတေဢဝ်သူင်ႇၵႂႃႇယူႇတၢင်ႇမိူင်း တေဢမ်ႇယူႇၼႂ်းမိူင်းဢီႇရၢၼ်းၼၼ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ ပိူၼ်ႈလႆႈသွၼ်ၼႆႉ မၼ်းၵေႃႈတေပေႃး ပွင်ႇဝႃႈ မၼ်းၵေႃႈပေႉၼၼ်ႉၶႃႈၼေႃႈ။ ၼိုင်ႈ ႁဵတ်းႁႂ်ႈၼိဝ်းၶလီးယႃးၶွင်ဢီႇရၢၼ်းၼၼ်ႉ ဢမ်ႇၸၢင်ႈႁဵတ်းၵႂႃႇတၢင်းၼႃႈ။ သွင်မႃး ဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉ လႆႈမႃးၵႃႉၶၢႆၼမ်ႉမၼ်းတေႃႇၵၼ် ယဝ်ႉၵေႃႈ ဢဝ်ဢီႇရၢၼ်းၼၼ်ႉ ပဵၼ်တူဝ်မႃးၵမ်ႉယၼ်ဝႆႉ တင်းတႃဝၼ်းဢွၵ်ႇၵၢင် ၼင်ႇႁိုဝ်တေဢမ်ႇသၢၼ်ၶတ်းတေႃႇဢမေႇရိၵၢၼ်ႇ ၼင်ႇႁိုဝ်တေဢမ်ႇႁတ်းတွပ်ႇႁတ်းထဵင်ၼႃႇၼေႃႈ။ ထႅင်ႈတၢင်းၼိုင်ႈၵေႃႈ ႁႂ်ႈဢိတ်ႇသရေးၼႆႉ ယႃႇပေႃးမီးဢမ်းၼၢတ်ႈႁႅင်းပူၼ်ႉ ႁႂ်ႈပေႃးထွမ်ႇဢမေႇရိၵၢၼ်ႇ။ တႄႇဝႃႈ ၶႂ်ႈဢဝ်ဢီႇရၢၼ်းၼႆႉ ၶဝ်ႈမႃးပဵၼ်တူဝ်ၵၼ်ႈ ဢဝ်မႆႉ ပဵၼ်မႆႉၵၼ်ႈမႃးၼႃႇ ဝႃႈသိုဝ်ႈသိုဝ်ႈ ပဝ်ႉမၢႆဢမေႇရိၵၢၼ်ႇၼႃႇ။ တႄႇဝႃႈ မၼ်းမီးပၢႆးဝူၼ်ႉ တီႈတေထုပ်ႉႁႂ်ႈလႅဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼၼ်ႉဝႃႈ ဢိတ်ႇသရေးသမ်ႉဝႃႈ ပေႃးဢီႇရၢၼ်းပႆႇလႅဝ်ၼႆ ႁဝ်းၼႆႉ ပႆႇၸၢင်ႈၵတ်းယဵၼ် ယွၼ်ႉပိူဝ်ႈဢီႇရၢၼ်းၼႆႉ ၵႂႃႇပၼ်ႁႅင်းၸုမ်းၵေႃႇၵၢၼ်ႁၢႆႉ မၢႆထိုင် ႁိတ်ႉပူႇလေႃႉၶဝ် ႁႃးမၢတ်ႉၶဝ် ႁူႇတီႇၶဝ် ဢၼ်ၸိူဝ်းၼႆႉ ၶဝ်ၸိူဝ်းၼႆႉၶႃႈၼေႃႈ။ ႁူႇတီႇၼႆႉ ယူႇဝႆႉၼႂ်းမိူင်းယေႇမႅၼ်ႇ၊ ၵမ်းၼႆႉ ႁႃးမၢတ်ႉၼႆႉ ယူႇမိူင်းပႃႇလႅတ်ႉသတၢႆး၊ ၵမ်းၼႆႉ ႁိတ်ႉပူႇလေႃႉၼႆႉ ယူႇၼႂ်းမိူင်းလေႇပႃႇၼွၼ်ႇၼေႃႈ။ ၵေႃႈ ၶဝ်ၸိူဝ်းၼႆႉ ၶဝ်သမ်ႉ ဢမ်းၼၢတ်ႈၶဝ်ၼႆႉ မၼ်းၵႅၼ်ႇၶႅင်လိူဝ်လူင်ပွင်ၸိုင်ႈထႅင်ႈၼေႃႈ။ ဢမ်းၼၢတ်ႈႁႅင်းသိုၵ်းၶဝ်ၼႆႉ မၼ်းၵႅၼ်ႇၶႅင်လိူဝ်လူင်ပွင်ၸိုင်ႈ။ ယွၼ်ႉမိူဝ်ႈၼႆႉ ၶဝ်ၵေႃႈဢဝ်တၢင်းၶႂ်ႈလႆႈၶႂ်ႈပဵၼ် ၶဝ်ဝႃႈၼၼ်ႉၶႃႈၼေႃႈ။ ၵေႃႈလႆႈဝႃႈ ပေႃးဢီႇရၢၼ်းယွမ်းၸၢႆႇငိုၼ်းပၼ်ယူႇ ဢီႇရၢၼ်းယွမ်းၸွႆႈၶိူင်ႈၵွင်ႈၵၢင်ႇ ၶဝ်ၸိူဝ်းၼႆႉၵေႃႈ ၽွမ်ႉတေႁဵတ်းၵၢၼ်ပၼ်ဢီႇရၢၼ်းၼၼ်ႉၶႃႈၼေႃႈ။ တႄႇဝႃႈ ၵမ်းၼႆႉ မၼ်းၵေႃႈ တၢင်ႇၽၢႆႇၵေႃႈ တၢင်ႇတေႃႇလွင်းၵၼ်။ ၵမ်းၼႆႉ ပေႃးဝႃႈ ဢိတ်ႇသရေးၼႆႉ ထုပ်ႉႁိတ်ႉပူႇလေႃႉၵႂၢႆးၵႂႃႇၼႆ ဢီႇရၢၼ်းၼႆႉ မၼ်းၸၢင်ႈၵႂႃႇၸႂ်ႉၵိၼ်ၽႂ်တႄႉတႄႉဢႃႉ။ ၵေႃႈ ဢမ်းၼၢတ်ႈမၼ်းၵေႃႈ ယူႇၵႃႈဢူၼ်ႈဢွၼ်ႇၵႂႃႇ။ ၸင်ႇလႆႈဝႃႈ မၼ်းၵေႃႈဢဝ်လွင်ႈႁိတ်ႉပူႇလေႃႉလႄႈတင်း ဢိတ်ႇသရေးၼႆႉ ၶဝ်ႈမႃးယူႇၼႂ်းၶေႃႈတူၵ်းလူင်းၶွင်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ တႄႇဝႃႈ ၵမ်းၼႆႉ ဢမေႇရိၵၢၼ်ႇၵေႃႈ သမ်ႉၶႂ်ႈႁႂ်ႈပၢင်တိုၵ်းၼႆႉ ၵိုတ်းၵႂႃႇႁႄ ႁႂ်ႈဢမေႇရိၵၢၼ်ႇၼႆႉ ပဵၼ်ၽၢႆႇပေႉ ယဝ်ႉၵေႃႈ ႁႂ်ႈလႆႈၼမ်ႉမၼ်း ယဝ်ႉၵေႃႈ ႁႂ်ႈၵိုတ်းလိုဝ်ႈလွင်ႈၼိဝ်းၶလီးယႃးၶွင်ဢီႇရၢၼ်း။ ၵေႃႈဝၢင်ႇဝႃႈ တူဝ်ႇၼႄႇထရမ်ႉ ပဵၼ်ၽၢႆႇပေႉၵႂႃႇ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ဢီႇရၢၼ်းၼႆႉ လႅပ်ႈတေဢမ်ႇမီးတၢင်းလိူၵ်ႈၵေႃႈ လႅပ်ႈတေဢုပ်ႇၸွမ်းဢမေႇရိၵၢၼ်ႇၸိူင်ႉၼႆ။ ၵမ်းၼႆႉ ဢိတ်ႇသရေးသမ်ႉဢမ်ႇယွမ်းၼႃႇၶႃႈၼေႃႈ။ ဢိတ်ႇသရေးဝႃႈ ၸိူင်ႉမႃးၵေႃႈယဝ်ႉ ႁဝ်းလူဝ်ႇထုပ်ႉႁိတ်ႉပူႇလေႃႉႁႂ်ႈလႆႈ၊ ႁိတ်ႉပူႇလေႃႉၼႆႉ လူဝ်ႇဝၢင်းၵွင်ႈၵၢင်ႇ။ တႄႇဝႃႈ တူဝ်ႇၼႄႇထရမ်ႉၼႆႉၵေႃႈ ၵႃႈလႆႈမႃးဢုပ်ႇ မိူဝ်ႈလဵဝ်ၼႆႉ လွင်ႈႁိတ်ႉပူႇလေႃႉၼႆႉ ႁႂ်ႈဢိတ်ႇသရေးၵိုတ်းဝႆႉၵွၼ်ႇ၊ ႁႂ်ႈဢီႇရၢၼ်းလႄႈႁဝ်းၼႆႉ ဢုပ်ႇၵၼ်လႆႈလီလီၵွၼ်ႇ၊ ႁႂ်ႈပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉၵေႃႈ ၵႂႃႇထူပ်းၵၼ်တင်း တူဝ်ႇၼႄႇထရမ်ႉၼၼ်ႉၶႃႈၼေႃႈ။ ၵႂႃႇထူပ်းၵၼ်တင်း တူဝ်ႇၼႄႇထရမ်ႉ တင်းသၢမ်ၽၢႆႇၶႃႈၼေႃႈ။ တေမီးလူင်ပွင်ၸိုင်ႈလေႇပႃႇၼွၼ်ႇၼႄႇ ယဝ်ႉၵေႃႈ လူင်ပွင်ၸိုင်ႈဢိတ်ႇသရေးၼႄႇ ယဝ်ႉၵေႃႈ လူင်ပွင်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉလႄႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼၼ်ႉၶႃႈၼေႃႈ။ ၶဝ်ၵေႃႈၵႂႃႇထူပ်းၵၼ် ထူပ်းၵၼ်ယဝ်ႉၵေႃႈ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ၵိုတ်းဝႆႉၵွၼ်ႇ၊ ပၢင်တိုၵ်းၵၼ်ၼႆႉ ယႃႇပေႁဵတ်းသိုပ်ႇၶဝ်ႈၵႂႃႇယိုဝ်းၼႂ်းမိူင်းလူင်ၼႃႇ။ ပေႃးဝႃႈ ဢိတ်ႇသရေးၼႆႉ မၼ်း ပဝ်ႉမၢႆၶွင်မၼ်းၵေႃႈ ပေႃးဝႃႈ လူင်ပွင်ၸိုင်ႈလေႇပႃႇၼွၼ်ႇၼႆႉ ဢမ်ႇႁဵတ်းႁႂ်ႈ ႁိတ်ႉပူႇလေႃႉ ဝၢင်းၵွင်ႈၵၢင်ႇလႆႈ ႁဝ်းတေၵေႃႉၶဝ်ႈၵႂႃႇပူတ်းပၼ် တေၵႂႃႇပူတ်းၵွင်ႈၵၢင်ႇ ႁိတ်ႉပူႇလေႃႉ။ ဢေႃႈ ဢိတ်ႇသရေးၼႆႉ ထုပ်ႉတဵမ်တီႈ။ ဢိတ်ႇသရေးၼႆႉ မၼ်းၶႂ်ႈယႃႉမၼ်းယိုဝ်းပိူၼ်ႈၼႆႉ မၼ်းမိူၼ်ဢမေႇရိၵၢၼ်ႇၶႃႈၼေႃႈ၊ မၼ်းယိုဝ်းထွႆ ယိုဝ်းၵိုတ်း ယိုဝ်းထွႆၼႆႉ မၼ်းႁဵတ်းၼႃႇ။ တႄႇဝႃႈ ဢမေႇရိၵၢၼ်ႇၼႆႉ ၵမ်ႈၼမ်ၼႆႉ မၼ်းတေပဵၼ် မၼ်းၵႂႃႇတိုၵ်းပိူၼ်ႈဢွၼ်တၢင်းသေတႃႉၵေႃႈ ၵမ်းလိုၼ်းသုတ်း မၼ်းပဵၼ်ၽၢႆႇသုမ်းလႄႈ လႆႈထွႆတႃႇသေႇ ဢမေႇရိၵၢၼ်ႇ။ မၼ်းႁဵတ်းၸိူင်ႉၼႆ ယွၼ်ႉပိူဝ်ႈႁိုဝ်ၼႆ ယွၼ်ႉပိူဝ်ႈမၼ်းဢဝ်ၵူၼ်းမိူင်းပဵၼ်ယႂ်ႇၶႃႈ ဢမေႇရိၵၢၼ်ႇၼႆႉၶႃႈၼေႃႈ။ မၼ်းမႃးတိုၵ်းၼႂ်းမိူင်းဝႅတ်ႉၼၢမ်း ၵေႃႈၼပ်ႉၶၢဝ်းတၢင်းလၢႆပီမိူင်းၵွၼ်ႇၼေႃႈ။ မႃးတိုၵ်းၼႂ်းမိူင်းဝႅတ်ႉၼၢမ်း သႁၽၢပ်ႈသူဝ်ႇဝီႇယႅတ်ႉ လႄႈ ၶႄႇႁႄ ဝႅတ်ႉၼၢမ်းႁႄ ႁူမ်ႈၵၼ်မၢင်ဢမေႇရိၵၢၼ်ႇ။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉ ပၼ်ႁႅင်းဝႅတ်ႉၼၢမ်းတႂ်ႈၼေႃႈ မၢင်ၵၼ်မႃး။ ၵမ်းလိုၼ်းသုတ်းမႃး ဝႅတ်ႉၼၢမ်းတႂ်ႈၼႆႉ ဢမေႇရိၵၢၼ်ႇၼႆႉ ထွႆပႅတ်ႈၶဝ်ၼေႃႈ။ ပေႃးဢမေႇရိၵၢၼ်ႇထွႆပုပ်ႉၼႆ ဝႅတ်ႉၼၢမ်းတႂ်ႈၵေႃႈ ထုၵ်ႇယိုတ်း။ ပေႃးထုၵ်ႇယိုတ်းၵေႃႈ ဝႅတ်ႉၼၢမ်းတႂ်ႈ ဝႅတ်ႉၼၢမ်းၼိူဝ်ၵေႃႈ မႃးပဵၼ်ဢၼ်လဵဝ်ၵၼ်မူတ်းဢႃႈ။ မီးဝႅတ်ႉၼၢမ်းလၢႆၽၢႆႇၼၼ်ႉၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ ၵေႃႈ ဢမေႇရိၵၢၼ်ႇၼႆႉ သုမ်းမၢၵ်ႇတိုၵ်း။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶဝ်ႈၵႂႃႇတိုၵ်းထႅင်ႈၼႂ်းဢႃႇၾၵၢၼ်ႇၼိသထၢၼ်ႇ။ ၶဝ်ႈတိုၵ်းၼႂ်းမိူင်းဢႃႇၾၵၢၼ်ႇၼိသထၢၼ်ႇၼႆႉ ၶၢဝ်းတၢင်း 20 ပီ ၵႂႃႇယိုတ်းဢႃႇၾၵၢၼ်ႇၼိသထၢၼ်ႇၼႆႉ ၵုမ်းၵမ်။ ၵူၺ်းၵႃႈ တႃႇလီႇပၢၼ်ႇၼႆႉ ဢမ်ႇယွမ်း တေႃႇသူႈတိၵ်းတိၵ်း တေႃႇသူႈတိၵ်းတိၵ်း။ ၵမ်းလိုၼ်းသုတ်းမႃး ဢမေႇရိၵၢၼ်ႇၼႆႉ ထွႆၼေႃႈ ၼႂ်းၶၢဝ်းတၢင်း ဢုပ်ႉပိူင်ႇၵႂႃႇ တင်းၶၢဝ်းတၢင်း 20 ပီ ဝၢႆးမႃးၵေႃႈ ဢမေႇရိၵၢၼ်ႇၼႆႉ ၶိုၼ်းထွႆ။ ပေႃးၵူၼ်းမိူင်းမၼ်းသၼ်ႇၶတ်းပုပ်ႉ မၼ်းထွႆလႆႈတီႈဢမေႇရိၵၢၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဢမေႇရိၵၢၼ်ႇၼႆႉ ၵႆႉလႆႈသုမ်းပၢင်တိုၵ်းၼေႃႈ၊ ၵႆႉလႆႈသုမ်းပၢင်တိုၵ်းၸိူင်ႉ မၼ်းဢမ်ႇၸႂ်ႈဝႃႈ ပိူၼ်ႈမႃးတိုၵ်းထိုင်ၼႂ်းမိူင်းမၼ်းၶႃႈ တီႈဝႃႈသုမ်းပၢင်တိုၵ်းၼႆႉၶႃႈၼႃႇ၊ မၼ်းၵႂႃႇယိုတ်းပိူၼ်ႈၼေႃႈ။ ၵူၺ်းၵႃႈ ပေႃးမၼ်းလႆႈတွၼ်ႈတႃႇၼေႃႈ ၵူၼ်းမိူင်းသၼ်ႇၶတ်းယဝ်ႉ မၼ်းတေထွႆႁႂ်ႈၼႆၶႃႈၼေႃႈ။ မၼ်းၵေႃႈယၢမ်ႈမႃး မၼ်းမိူၼ်တင်းၼႆႉ မၼ်းၵေႃႈယၢမ်ႈပၼ်ႁႅင်းဢီႇရၢၵ်ႈၼေႃႈ၊ ဢီႇရၢၵ်ႈၵေႃႈ တင်းဢမေႇရိၵၢၼ်ႇ မႃးမၢင်ႇဢီႇရၢၵ်ႈ။ ၵမ်းလိုၼ်းသုတ်းမႃး ဢမေႇရိၵၢၼ်ႇၼႆႉ ထွႆပႅတ်ႈဢီႇရၢၵ်ႈ၊ ဢီႇရၢၵ်ႈၵေႃႈ ၵမ်းလိုၼ်းသုတ်းမႃးၼႆႉ ဢီႇရၢၵ်ႈၵေႃႈ လႆႈၶိုၼ်းထွႆဢွၵ်ႇၼႂ်းမိူင်းဢီႇရၢၼ်ႇၼေႃႈ။ မိူၼ်တင်းၼႆႉ ဢၼ်တႃႇတေမႃးယိုတ်းဢီႇရၢၼ်ႇၼေႃႈ၊ ဢၼ်တႃႇဢီႇရၢၵ်ႈၼႆႉ ဢၼ်မႃးယိုတ်းဢီႇရၢၼ်ႇ၊ ဢမေႇရိၵၢၼ်ႇ မိူဝ်ႈၸဝ်ႉၼႆႉ ၸုၵ်းယူႇၽၢႆႇဢီႇရၢၵ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ ၵမ်းလိုၼ်းသုတ်းမႃးၼႆႉ ပေႃးဢီႇရၢၵ်ႈထွႆၼႆ ဢီႇရၢၵ်ႈၼႆႉၵေႃႈ လႅၵ်ႈလၢႆႈၽူႈၼမ်းမႃး ၶိုၼ်းတေႃႇတၢၼ်ႈဢမေႇရိၵၢၼ်ႇၼေႃႈ။ ဢမေႇရိၵၢၼ်ႇဢဝ်ၶိုၼ်းၶဝ်ႈၵႂႃႇသိမ်းဢီႇရၢၵ်ႈထႅင်ႈၵမ်းၼိုင်ႈ။ မၼ်းႁၵ်းလင်ဢၼ်ၼႆႉၼႆႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ မၼ်းတဵမ် ပၢင်တိုၵ်းမၼ်းၼႆႉ မၼ်းတဵမ်ၵႂႃႇႁႂ်ႈပေႃးသုတ်းၶႃႈၼေႃႈ။ ပေႃးၵႂႃႇၵႂႃႇၼႆ ပၢင်တိုၵ်းမၼ်းၼၼ်ႉ ပေႃးမၼ်းလႅပ်ႈတေပေႉဢႃႈ မၼ်းပေႉဢႃႈ မၼ်းၵုမ်းၵမ်လႆႈတၢၼ်ႇတၢၼ်ႇၼႆႉ မၼ်းတေၶိုၼ်း ၵူၼ်းမိူင်းမၼ်းတေၸႂ်ႉမၼ်းထွႆတီႈၼႆႈ။ တႄႇဝႃႈ ဢမေႇရိၵၢၼ်ႇၼႆႉ ပဵၼ်ၸိူင်ႉၼၼ်။ တႄႇဝႃႈ မၼ်းမႃးပိူင်ႈဢၼ်ၼၼ်ႉၼေႃႈ တင်းဢိတ်ႇသရေးၼႆႉ ဢိတ်ႇသရေးၼႆႉ ဢမ်ႇသူၼ်ၸႂ် ၵမ်ႇၽႃႇၸီႉၼႄမႃးၵေႃႈယဝ်ႉ မၼ်းတိုၼ်းမၢင်ႇၵႂႃႇ။ ၵူၺ်းၵႃႈ ယႃႇပေႁႂ်ႈဢမေႇရိၵၢၼ်ႇၼႆႉ ႁၢမ်ႈမၼ်းၵေႃႈပေႃး ဢိတ်ႇသရေးၼႆႉ တေပဵၼ်ၸိူင်ႉၼၼ်။ မၼ်းမၢင်ႇႁႃႇမၢတ်ႉၼႆႉ ၸဝ်ႈၵဝ်ႇႁႃႇမၢတ်ႉ ယွမ်းၼႆႉ မၼ်းၵေႃႈမၢင်ႇ ယွၵ်းယွႆးမူတ်းၶႃႈၼေႃႈ။ မၼ်းဝႃႈ ၵူၼ်းမိူင်းၵူၼ်းသိုၵ်း မၼ်းတၢပ်ႈပဵၼ်မူတ်းဢႃႈ။ မၼ်းတေၸႂ်ႉလွၵ်းလၢႆးမႆႉၶႅင်ၸိူင်ႉၼႆ ဢိတ်ႇသရေးၼႆႉ။ မိူဝ်ႈလဵဝ်ၼႆႉၵေႃႈ ၵႂႃႇမၢင်ႇၼႂ်းမိူင်းႁိတ်ႉပူႇလေႃး မၼ်းလၢတ်ႈဝႃႈႁိုဝ်ၼႆ တေႁဵတ်းႁႂ်ႈႁိတ်ႉပူႇလေႃးၼႆႉ မိူၼ်ၸိူင်ႉၼင်ႇႁႃႇမၢတ်ႉ။ မၼ်းပွင်ႇဝႃႈ မိူင်းလေႇပႃႇၼွၼ်ႇတင်းသဵင်ႈၼႆႉၵေႃႈ တေယွၵ်းယွႆးၵွႆမူတ်း။ ၵမ်းလိုၼ်းမႃး ႁိတ်ႉပူႇလေႃးၵေႃႈ တေလႆႈပဵၼ်ၽၢႆႇထွႆၼႆ။ ဢိတ်ႇသရေးမီးပဝ်ႉမၢႆတူဝ်ၼႆႉၶဝ်ႈၵႂႃႇ။ တႄႇဝႃႈ ဢီႇရၢၼ်ႇၵေႃႈ မႆႈၸႂ် ပေႃးႁိတ်ႉပူႇလေႃးၵွႆၼႆ မၼ်းၸင်ႇဢၢတ်ႇၸႂ်ႈၽႄႈ။ ၵမ်းၼႆႉ ၼင်ႇႁိုဝ်မၼ်းတေဢုပ်ႇၵၼ်လႆႈ တင်းဢမေႇရိၵၢၼ်ႇလႄႈ တင်းဢီႇရၢၼ်ႇၼႆႉ လူဝ်ႇႁႂ်ႈဢမေႇရိၵၢၼ်ႇၼႆႉ ၵႂႃႇမိပ်ႇဢိတ်ႇသရေးဝႆႉ။ ပေႃးဝႃႈမိပ်ႇဢိတ်ႇသရေးဝႆႉၼႆ ႁဝ်းၵေႃႈတေၸၢင်ႈႁၵ်ႉသႃဝႆႉ ႁိတ်ႉပူႇလေႃး။ ႁိတ်ႉပူႇလေႃးၼႆႉ တေဢမ်ႇလႆႈဝၢင်းၵွင်ႈၵၢင်ႇၶႃႈၼေႃႈ။ ပဝ်ႉမၢႆၶွင်ဢီႇရၢၼ်ႇၼႆႉ တေဢမ်ႇႁႂ်ႈႁိတ်ႉပူႇလေႃးၼႆႉ ဝၢင်းၵွင်ႈၵၢင်ႇ။ ပေႃးႁိတ်ႉပူႇလေႃးဝၢင်းၵွင်ႈၵၢင်ႇပုပ်ႉၼႆ မၼ်းဢမ်ႇမီးသင်တူဝ်တႅၼ်းမၼ်းၼေႃႈ။ တၢင်းၼႃႈမႃး မၼ်းၵေႃႈတေဢမ်ႇၵႅၼ်ႇၶႅင်လႆႈၼႃႇၶႃႈၼေႃႈ။ တႄႇဝႃႈ ပဝ်ႉမၢႆၶွင်မၼ်း ႁႂ်ႈဢိတ်ႇသရေးၼႆႉ ၵိုတ်းတေႃႇႁိတ်ႉပူႇလေႃးသေလႄႈ ဢမေႇရိၵၢၼ်ႇၼႆႉ ၸင်ႇၵွႆႈ တင်းဢီႇရၢၼ်ႇ ၸင်ႇတေၸၢင်ႈတူၵ်းလူင်းၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵၢၼ်တေႃႇလွင်းၵၼ်ဝႆႉသၢမ်ၽၢႆႇၼေႃႈ။ တႄႇဝႃႈ ပေႃးၶဝ်ႈမႃးတူၺ်းၼႆ ငဝ်းလၢႆးၵၢၼ်မိူင်း တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၵေႃႈ သုၵ်ႉသၵ်ႉယုင်ႈယၢင်ႈဝႆႉၶႃႈၼေႃႈ။ ယွၼ်ႉပိူဝ်ႈ မၼ်းၽၢႆႇၼိုင်ႈလႄႈၽၢႆႇၼိုင်ႈ မၼ်းၶၢၼ်ႉဢမ်ႇၼၢတ်ႈၵၼ်လႆႈလႄႈၶႃႈၼေႃႈ။ ၵမ်းၼႆႉ ႁဝ်းတေၶိုၼ်းမႃးတူၺ်းထႅင်ႈဝႃႈ တင်းရတ်ႉသျႃးလႄႈ ယူႇၶရဵၼ်းၼေႃႈ၊ ရတ်ႉသျႃးလႄႈ ယူႇၶရဵၼ်းၼႆႉၵေႃႈ မိူဝ်ႈလဵဝ်ၵေႃႈ လုၵ်ႉလၢမ်းၵႂႃႇလဵဝ်ၶႃႈၼေႃႈ။ ရတ်ႉသျႃးၵေႃႈ မီးပဝ်ႉမၢႆ တေလႆႈၵႂၢတ်ႇလၢင်ႉမိူင်းလူင် ၵုင်းထဵပ်ႈ ၶွင်ယူႇၶရဵၼ်း။ ၵမ်းၼႆႉ ရတ်ႉသျႃးၼႆႉၵေႃႈ ၸႂ်ႉတရူၼ်းၼေႃႈ ၸႂ်ႉၶီႇပၼႃးဝုတ်ႉ တင်းၼမ်တင်းလၢႆ ယိုဝ်းဢမ်ႇလိူၵ်ႈၼႃႈၶႃႈၼေႃႈ။ ယိုဝ်းဢမ်ႇလိူၵ်ႈၼႃႈ ဢမ်ႇလႆႈၵႂၢတ်ႇလၢင်ႉႁႂ်ႈလႅဝ်။ ၵမ်းၼႆႉ ရတ်ႉသျႃးၼႆႉ ၸႂ်ႉတရူၼ်းၶဝ်ႈမႃးၼႆႉ မႃးယိုဝ်းသႂ်ႇ မႃးယိုဝ်းၺႃးသႂ်ႇၼႂ်းမိူင်းဢူၺ်းလီၶွင်ၼႃႇတူဝ်ႇၼေႃႈ သွင်မိူင်းၼေႃႈ။ သွင်မိူင်း ဢၼ်ယူႇၸမ်ရတ်ႉသျႃးၼၼ်ႉၶႃႈၼေႃႈ။ တီႈၼႆႈၵေႃႈ ပဵၼ်ဢၼ်လုၵ်ႉလၢမ်းၵႂႃႇထႅင်ႈ။ ၵမ်းၼႆႉ ယူႇၶရဵၼ်းၼေႃႈ ယိုဝ်းသႂ်ႇမိူင်းလူင်ရတ်ႉသျႃးလႆႈမူတ်းလႄႈၼႆႉၼႃႇ။ ဢမ်ႇဝႃႈတေပဵၼ်ၶီႇပၼႃးဝုတ်ႉလႄႈ မၼ်းတေယိုဝ်းထိုင်တရူၼ်းၼႃႇ။ တရူၼ်းၼႆႉ ၵမ်ႈၼမ်ၼႆႉ တေပဵၼ်တရူၼ်း ယိုဝ်းသႂ်ႇၼႂ်းမိူင်းလူင်ရတ်ႉသျႃးလႆႈၼေႃႈ။ တႄႇဝႃႈ တင်းသွင်ၽၢႆႇၼႆႉၵေႃႈ ပဵၼ်ပၢင်တိုၵ်းၵၼ်ယႂ်ႇႁႅင်းတႄႉတႄႉၶႃႈၼေႃႈ။ ယူႇၶရဵၼ်းလႄႈ ရတ်ႉသျႃးၼႆႉၵေႃႈ တိုၵ်းၵၼ်မႃး ၶၢဝ်းတၢင်း 4 ပီ 5 ပီ ၶဝ်ႈမႃးယဝ်ႉ ပႆႇမီးသဵၼ်ႈတၢင်း တေယဝ်ႉလူင်းလႆႈၼေႃႈ။ မိူဝ်ႈလဵဝ်ၼႆႉ ယူးရူပ်ႉၵေႃႈဝႃႈ ပေႃးပွႆႇယူႇၶရဵၼ်းသုမ်းၵေႃႈ ပွင်ႇဝႃႈ ယူးရူပ်ႉၼႆႉသုမ်းဢႃႈ။ ဝၼ်းတၢင်းၼႃႈမႃးၼႆႉ ရတ်ႉသျႃးၼႆႉ တေပဵၼ်ၽေးတေႃႇယူးရူပ်ႉဢႃႈ။ ယွၼ်ႉပိူဝ်ႈၸိူင်ႉၼႆ ယူးရူပ်ႉၵေႃႈ ၸၢင်ႈဢဝ်ႁႅင်းသိုၵ်းၶဝ်ႈမႃးၸွႆႈတင်းဢမေႇရိၵၢၼ်ႇ ဢၼ်မၢင်ႇတင်းဢီႇရၢၼ်ႇ လူဝ်ႇပႂ်ႉမၢင်ႇရတ်ႉသျႃး။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈဢဝ်ႁႅင်းသိုၵ်းၼႆႉ ဢမ်ႇၸၢင်ႈဢဝ်ၶိူင်ႈလၢၵ်ႈၼၢၵ်ႈဢၼ်မီးၼႆႉ ၵႂႃႇၸွႆႈယူႇၶရဵၼ်း ယွၼ်ႉပိူဝ်ႈလူဝ်ႇပႂ်ႉႁပ်ႉမိုဝ်းဢီႇရၢၼ်ႇ။ တၢင်းၼိုင်ႈၵေႃႈ လူဝ်ႇပႂ်ႉၸွႆႈဢိတ်ႇသရေးၼေႃႈ ဢမေႇရိၵၢၼ်ႇၼႆႉၶႃႈၼေႃႈ။ တၢင်းၼိုင်ႈၵေႃႈ လူဝ်ႇပႂ်ႉၸွႆႈဢိတ်ႇသရေး။ တႄႇဝႃႈ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ မၼ်းမၢင်ႇၵၼ် ဢၼ်ယႂ်ႇႁႅင်းၼႆႉ သၢမ်ၼႃႈသိုၵ်း သၢမ်ၼႃႈသိုၵ်း။ ၵမ်းၼႆႉ ယူးရူပ်ႉၼႆႉ ၶဝ်ပဵၼ်မိူင်းတီႈဢၼ်ၵူဝ်ပၢင်တိုၵ်းၼေႃႈ။ ယွၼ်ႉပိူဝ်ႈသင်ၼႆ ၶဝ်ပဵၼ်မိူင်းသထေး ပဵၼ်မိူင်းတီႇမူဝ်ႇၶရေႇသီႇ ပဵၼ်မိူင်းတီႈလႆႈၵတ်းယဵၼ်ၼေႃႈ။ ယူႇယူႇ တေၶႂ်ႈဢဝ်ပၢင်တိုၵ်းၶဝ်ႈမႃးထိုင်မိူင်းၶဝ်ၼႆႉ ၶဝ်ဢမ်ႇယွမ်းႁဵတ်းပၢင်တိုၵ်းၶႃႈၼေႃႈ။ ၶဝ်ၵေႃႈၸွႆႈပၼ်ယူႇၶရဵၼ်းၼႆႉ ၸွႆႈယူႇၶရဵၼ်းၼႆႉ ယူႇၶရဵၼ်းၼႆႉၵေႃႈ ႁပ်ႉမိုဝ်းလႆႈၼႃႇ။ ပေႃးယူႇၶရဵၼ်းၼၼ်ႉ ယူႇၶရဵၼ်းႁပ်ႉမိုဝ်းလႆႈၼႃႇ ယူႇၶရဵၼ်းၼႆႉ ဢၼ်ၼႃႇလႆႈပဵၼ်ယူႇၶရဵၼ်းၼႆႉ ရတ်ႉသျႃးၼႃႇၶႃႈၼေႃႈ။ ယွၼ်ႉၵမ်း ၶိူင်ႈၼၵ်းၼၵ်းဝႃႈ မၢၵ်ႇမိုဝ်းၸိုၼ်းယၢမ်းဝႃႈ မၼ်းတိုၵ်ႉၵိုတ်းၼမ်ၶႃႈၼေႃႈ ဢီႇရၢၼ်ႇၼႆႉၶႃႈၼေႃႈ။ ၶဝ်ၸင်းတႃႇဝၼ်းဢွၵ်ႇၵၢင်ၼႆႉၵေႃႈ ၵူဝ်လူၼႆလႄႈ ယိုဝ်းယိုတ်းၼႃႇၼေႃႈ။ ၵူၺ်းၵႃႈ ယူႇယူႇ ပေႃးဝႃႈဢမေႇရိၵၢၼ်ႇလႄႈ ဢီႇရၢၼ်ႇ မႃးမၢင်ႉမိူဝ်ႈလႂ်ၵေႃႈ တၢင်းတႃႇဝၼ်းဢွၵ်ႇၵၢင်ၼႆႉ တေၺႃးၵိၼ်ယွၼ်ႉမၼ်းလႆႈၵေႃႈ တေၺႃးၵိၼ်ယွၼ်ႉမၼ်းလႆႈ ယွၼ်ႉဝႃႈ ၶဝ်ၸိူဝ်းၼႆႉ မၼ်းမီးတပ်ႉသိုၵ်းဢမေႇရိၵၢၼ်ႇဝႆႉၼႃႇ၊ မီးတပ်ႉသိုၵ်းဢမေႇရိၵၢၼ်ႇ ယူႇဝႆႉၼႂ်းမိူင်းၶဝ်။ ၵမ်းၼႆႉ တပ်ႉသိုၵ်းဢမေႇရိၵၢၼ်ႇၼၼ်ႉ ႁႄႉႁၢမ်ႈ ႁႄႉၸွႆႈၶဝ်လႆႈႁႃႉ၊ တၢင်းၵၢင်ႁၢဝ်ၼႆႉ မၼ်းၵေႃႈဢမ်ႇႁႄႉၸွႆႈလႆႈတႄႉတႄႉၶႃႈၼေႃႈ၊ ဢမေႇရိၵၢၼ်ႇၵေႃႈဢမ်ႇႁႄႉၸွႆႈလႆႈ။ မၼ်းၵေႃႈႁႄႉလႆႈတႃႇတူဝ်မၼ်းၼႆၼႃႇၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်ႇၼႆႉ ပေႃးယိုဝ်းသႂ်ႇၼႆ မၼ်းယိုဝ်းသႂ်ႇသိုၵ်း၊ မၼ်းယိုဝ်းသႂ်ႇတီႈလႂ် ႁူင်းၼမ်ႉမၼ်းသူ၊ တီႈလႂ် ႁူင်းၼမ်ႉၵိၼ်သူ၊ တီႈလႂ်ပဵၼ်ၵႂၢင်ႈႁိူဝ်းမိၼ်သူ၊ တီႈလႂ်ပဵၼ်ယေးငိုၼ်းသူၼေႃႈ ထၼႃးၶၢၼ်းၼႃႇ။ ဢီႇရၢၼ်ႇၼႆႉ တေလိူၵ်ႈပဝ်ႉမၢႆၸိူဝ်းၼႆႉ မၢင်ႉတၢင်းတႃႇဝၼ်းဢွၵ်ႇၵၢင်ၼႆႉ တၢင်းတႃႇဝၼ်းဢွၵ်ႇၵၢင်ၼႆႉၵေႃႈ လႆႈၶၢမ်ႇတၢမ်တီႈၼႆႈၶႃႈၼေႃႈ၊ လႆႈၶၢမ်ႇတၢမ်မၼ်း။ ၵမ်းၼႆႉ ပေႃးတေဝႃႈ ဢမ်ႇပၼ်ႁႅင်းဢမေႇရိၵၢၼ်ႇၼႃႇ ၼႆၵေႃႈ ၶဝ်ၵေႃႈသမ်ႉတေ ၵၢၼ်ၵႃႉၵၢၼ်ၶၢႆႁိုဝ် ၵေႃႈတေထူပ်းတၢင်းယၢပ်ႇၼေႃႈ။ ၶဝ်ၸိူဝ်းၼႆႉၵေႃႈ ပႅတ်ႈဢမေႇရိၵၢၼ်ႇၵေႃႈဢမ်ႇလႆႈ။ ၵမ်းၼႆႉ ပေႃးဝႃႈၶဝ်တေၸွႆႈပၼ်ဢမေႇရိၵၢၼ်ႇတႄႉတႄႉ ဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်ႇလႅဝ်ၼႆ ဢမေႇရိၵၢၼ်ႇၵေႃႈဢမ်ႇႁဵတ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈဢီႇ